ဝၼ်းသွင်ဝၼ်းမႃးၼႆႉၵေႃႈ ပီႈၼွင်ႉတၢင်းမိူင်းၵိုင် ဝၢၼ်ႈၸွၵ်ႉ ပုၼ်ႇၼႃး တီႈမိူင်းၵိုင်ဢႃႉၼႃႇ ၶဝ်လႆႈၺႃးသိုၵ်း ဢၼ်တပႄးဝႃႉ ၶီႈၶႃႈပိူၼ်ႈ ၶီႈၶႃႈဝႃႉ ၸူဝ်ႈပီဝႃႉ ၶဝ်မႃး ဢၢႆႈမွင်ႇၼူၵ်ႉၶဵဝ် ဢၢႆႈ SSPP ဝၢၼ်ႈႁႆး ၸႂ်ႉၵူၼ်းဝၢၼ်ႈၶၢႆႉထႅင်ႈ ပၢႆႈထႅင်ႈ ၵမ်းၼႆႉသမ်ႉ တဵၵ်းၶၢၼ်းၵဵပ်းသိုၵ်းမႂ်ႇၼႆထႅင်ႈၼေႃႈ။ ၵဵပ်းသိုၵ်းမႂ်ႇ တႃႇႁဵတ်းသင်လႃႇဢေႈၼႆ ႁဵတ်းသင်လႄႈ ပိူၼ်ႈၶႂ်ႈႁဵတ်းသိုၵ်း ဢၼ်ၼၼ်ႉၼႃႇ တီႈတႄႉၼႆႉ သင်ဝႃႈႁဵတ်းလႆႈလႄႈ တိုၵ်းဢဝ်ဝၢၼ်ႈဢဝ်မိူင်းတႄႉ ၵေႃႈလီႁဵတ်းယူႇ။ ဢၼ်ၼႆႉ ႁဵတ်းဢဝ်ၵႂႃႇသမ်ႉ ဢဝ်မႃး တိုၵ်းတႆးၼင်ႇၵၼ်ၶိုၼ်း မႃးႁဵတ်းၵၢၼ်ပၼ်ပိူၼ်ႈ လႅၼ်ႈၸွမ်းၵူၼ်းပိူၼ်ႈ ၸွတ်ႇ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  ႁႃမႃးပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း မတ်ႉၶိင်းၵၢင်ႉၶိင်းႁဵင် ပူႇၵၢင်ႉပူႇၵႄႇ ပေႃႉပေႃႉ ထုပ်ႉထုပ်ႉ ၸႅတ်ႈၸႅတ်ႈ ထၢမ်ထၢမ် ၼႂ်းဝၢၼ်ႈၼႂ်းၵျွင်း ႁၼ်ၵူၼ်းၼႃႈ ၵူၼ်းၵႃႉၵူၼ်းၶၢႆ ၼမ်ႉ ယူႇမိၼ်ၵေႃႈ ၼႄဝႃႈပဵၼ်သိုၵ်းၶူဝ်းလၢႆး ဢဝ်ၵႂႃႇပေႃႉပေႃႉ ထုပ်ႉထုပ်ႉ ပိူၼ်ႈၵႂႃႇလၢတ်ႈ ဢဝ်ၵႂႃႇၺွပ်းသႂ်ႇၶွၵ်ႈထႅင်ႈၼႆ။ ဢၼ်ၼႆႉပဵၼ်လွင်ႈဢၼ်လီ ပိူၼ်ႈလီၸင်း လီဝိူဝ်ႇ လီၸၢၼ်ႈၼႃႈၶဝ်ၼႃႇ။ ယွၼ်ႉပိူဝ်ႈတၢင်းႁဵတ်းၶဝ်ၼႆႉ ဢမ်ႇၸႂ်ႈဝႃႈႁဝ်းၸင်းယင် ၵူၺ်းတၢင်းႁဵတ်းၶဝ်ၼၼ်ႉ မၼ်းဢမ်ႇၸႂ်ႈႁဵတ်းတႃႇၵူၼ်းမိူင်းတႆး မၼ်းတႃႇၵႅတ်ႇၶႄပၼ်ၵူၼ်းမိူင်းတႆးဢႃႈ။ ဝၼ်းမိူဝ်ႈၼႆႉ ၶဝ်မႃးယွၼ်းၵိၼ်ၶဝ်ႈၵူၼ်းမိူင်း ယွၼ်းၶွၼ်ႇ ၵမ်းယွၼ်းၶွၼ်ႇ ၵႃႈၶူၵ်ႉၸၢၵ်ႈၼႆႉလႄႈ ယႃႇႁႃႈထူင်ၼႆႉ မီးၶူၵ်ႉၸၢၵ်ႈၼႃႇ ယွၼ်းၸဝ်ႈၶူၵ်ႉၸၢၵ်ႈဝႃႈ ယွၼ်းဢၼ်ၼႆႉ ဢွၵ်ႇလိၵ်ႈၵဵပ်းၶွၼ်ႇၶဝ် ၸဵမ်ထႅင်ႈ ၵႃႈလႂ်ၵေႃႈ ပၼ်တၢင်းမႆႈၸႂ်ၵူၼ်းမိူင်း။ ပေႃးၵူၼ်းမိူင်းႁၼ်ၶဝ်ၼႆႉ ၶႂ်ႈၼၢႆႁၼ်မႃးၼႃႇ ဝၼ်းမိူဝ်ႈၼႆႉၼႃႇ။ ႁဵတ်းသင်လႃႇၼႃႇ ၶဝ်ႁူႉၵႂၢမ်းႁဝ်းဢႃႈ။ ၶဝ်ႁူႉၵႂၢမ်းႁဝ်းၵေႃႈ ပဵၼ်တႆးလူး။ ၵူၺ်းတႆးမၼ်းႁဵတ်းၵၢၼ်ပၼ်တႆးဢႃႈ။ ပေႃးမီးမွၵ်ႈတႆး မွၵ်ႈ 20 မွၵ်ႈ 10 မွၵ်ႈႁႃႈၵေႃႉ ဝႃႈတေမီးမွၵ်ႈ 20 30 ႁဵတ်းၼႆၼႆႉ ၼိုင်ႈၸုမ်းၼႆႉ ၶဝ်တေၵႂႃႇတၢင်းမိူင်းၵိုင်ၼႆႉၼႃႇ။ ပေႃးပဵၼ်ဝၢၼ်ႈလဵၵ်ႉၼႆႉ ၶဝ်ၸႂ်ႉၶဝ်ၶၢႆၶဝ်ႈၼႂ်းဝဵင်းၼႆႉလႄႈ ဝၢၼ်ႈလဵၵ်ႉ ဝၢၼ်ႈဢွၼ်ႇ ဝၢၼ်ႈဢိတ်းၼႆႉၼႃႇ ၶဝ်တေဢမ်ႇဝႆႉဢႃႈ။ ၶိုဝ်းဝႃႈ ၵူဝ်လဵင်ႉၶဝ်ႈၶူဝ်းလၢႆးဝႃႈ။ ဢၼ်ၼႆႉပဵၼ်လွၵ်းလၢႆးမိူၼ်တႅပ်းသီႇတႅပ်း ဢၼ်မၢၼ်ႈႁဵတ်း။ ဝၼ်းမိူဝ်ႈၼႆႉ ႁဝ်းလႆႈၵူဝ်တႆးဢႃႈ ဝၼ်းမိူဝ်ႈၼႆႉ။ မၼ်းမိူဝ်ႈတႆး ဢၼ်ၸိုဝ်ႈမၼ်းဝႃႈပဵၼ်တႆး ၵူၺ်းၵႃႈ မၼ်းႁဵတ်းၵၢၼ်ပၼ်တႆး။ ဝၼ်းမိူဝ်ႈၼႆႉ ပဵၼ်ၸိူင်ႉၼၼ်။ ပေႃးၼႆ ၵူၼ်းမီးပီႈၼွင်ႉၵူၼ်းမိူင်းၼႆႉ မၼ်းၵေႃႈႁူႉဝႃႈလူး မၼ်းၸႂ်ႈမိူဝ်ႈပၢၼ်ၼၼ်ႉ ၵူႈပွၵ်ႈၵူႈၵွၼ်ႈ ပွၵ်ႈၼႆႉ မၼ်းလႆႈတူၺ်းၶၢဝ်ႇ တူၺ်းၽူႈတွႆႇႁွၵ်ႈ တူၺ်းဢၼ်ပဵၼ်ပပ်ႉ ပဵၼ်ပပ်ႉ ပဵၼ်ၼေႃႈ မိူဝ်ႈႁဝ်းၵေႃႈလႆႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းမိူၼ်ၵၼ်ၼေႃႈ။ ၽႂ်ႁဵတ်းသင်ၵေႃႈ တူမ်ႈလႆႈၼေႃႈ မၼ်းတိုၼ်းဢွၵ်ႇမူတ်းဢႃႈ။ လွင်ႈဢၼ်ႁဝ်းဢမ်ႇႁဵတ်းလီ ႁဝ်းႁဵတ်းလီ ဢမ်ႇႁဵတ်းလီဢႃႈ မၼ်းတိုၼ်းႁၼ်။ လွင်ႈတၢင်းႁဵတ်းပဵၼ်ပိုၼ်းၶွင်ႁဝ်းၼၼ်ႉ မၼ်းတေၸပ်းတူဝ်ႁဝ်းလႄႈ ဢမ်ႇၸႂ်ႈဝႃႈ ၵဵပ်းဢဝ်ၵႂႃႇသဝ်း ၵႂႃႇတိုၵ်းမၢၼ်ႈၼႃႇ။ ၵဵပ်းဢဝ်ၵႂႃႇ ဢမ်ႇၸႂ်ႈၵႂႃႇတိုၵ်းမၢၼ်ႈ မႃးတိုၵ်းတႆး မၵ်းမၼ်ႈတႆးပဵၼ်ၽူႈၵေႃႇၵၢၼ်ႁၢႆႉ သမ်ႉမႃးၼႆထႅင်ႈၼႃႇ လၢႆးႁဵတ်းၶဝ်ၼႃႇ တူၺ်းၶႃႈလႃႈၼၼ်ႉ။ ပေႃးမိူဝ်ႈၼၼ်ႉ တေဢဝ်ၵႂႃႇႁဵတ်းယၢင်ႇ လုၵ်ႈလုၵ်ႈလၢၼ်လၢၼ် ဢဝ်ဝႆႉလဵင်ႉၵိၼ်ၶဝ်ႈၼႆႉ လဵင်ႉမႃး တေႃႇဝႃႈယႂ်ႇ ပေႃးယႂ်ႇ ဢဝ်ၸႂ်ႉ ဢဝ်တၢႆမိူၼ်မူႇမႃး မီးၵႃႈၶၼ် သမ်ႉမႃးႁၢပ်ႇၵၢၼ်ဝၢၼ်ႈမိူင်း ႁၢပ်ႇၵၢၼ်ဝၢၼ်ႈမိူင်းသင်ယူႇၼၼ်ႉ ႁဵတ်းတႃႇၵၢၼ်ဝၢၼ်ႈမိူင်းၵႃႈလႂ် တိုၵ်းဢဝ်ၵႃႈလႂ် ႁဵတ်းလႆႈမႃးပၼ်ပိူၼ်ႈ တိုၵ်းၶူဝ်းလၢႆး ၸိူဝ်းၼၼ်ႉ ပၼ်ပိူၼ်ႈမူတ်း တင်းမူတ်းႁွင်ႈ ဢမ်ႇလႆႈယူႇတီႈ ၶဝ်ဢမ်ႇလႆႈယူႇတီႈ။ ဝၼ်းမိူဝ်ႈၼႆႉ ပႆလိုပ်ႈႁူဝ်ၶဝ်ပႆ ပိူၼ်ႈပႆလိုပ်ႈႁူဝ်ၵႂႃႇလႄႈ တႃႇတေၽၢၼ်ႇၵိၵ်ႉၽၢၼ်ႇတႃႇၼႆႉ ပိူၼ်ႈၵေႃႈလိုပ်ႈလိုပ်ႈ ႁေႃႈႁေႃႈၶဝ်ၵူႈတီႈ။ ၵေႃႈၵၢင်ႈဝႃႈ ၸိူဝ်းၼႆႉ တူဝ်လဵဝ်ၼႆႉ SSPP ၼႆႉ မၼ်းယူႇလႆႈယွၼ်ႉဝႃႈၼႃႇ မီးဝႃႈၵမ်ႈႁူမ်ႈ ပိူၼ်ႈၽဵဝ်ႈတဵမ်လႄႈဝႃႈ ႁဵတ်းသင်လႃႇဝႃႈၼၼ်ၵေႃႈ ဝႃႈမၼ်းႁဵတ်းမၢၼ်ႇမႅၼ်ႈ ၸွမ်းတြႃးၼႂ်းတပ်ႉၸုမ်းၶဝ်ၼၼ်ႉ မၼ်းဝႃႈမၼ်း SSPP ၼႆႉ ႁဵတ်းမႃးတႃႇလုၵ်ႉၽိုၼ်ႉ တိုၵ်းဢဝ်မၢၼ်ႈၼႆႉၼႃႇ ၼႂ်းၸုမ်းၶဝ်ၼႆႉၼႃႇ။ မီးဢဝ်လႆႈၸွႆႈလႄႈၵၼ် ပေႃးမၢၼ်ႈမႃးတိုၵ်း ၸုမ်းၼႆႉလႆႈၸွႆႈၼႆ ၵမ်းၼႆႉ ပိူၼ်ႈတိုၵ်းမၢၼ်ႈ မၼ်းၵေႃႈၸွႆႈလူး။ ထၢင်ႇပႆႇၵႂႃႇၸွႆႈမၢၼ်ႈၼႃႇ ၵမ်းၼႆႉၶႃႈ။ ပဵၼ်ၸိူင်ႉၼႆၼေႃႈ။ မၼ်းၵေႃႈၸွႆႈမၢၼ်ႈ ထၢင်ႇပႆႇၸွႆႈမၢၼ်ႈ သမ်ႉပႆႇၼႄၶူဝ်းလၢႆးပဵၼ်ၸႂ်မၢၼ်ႈ ၶူဝ်းလၢႆးပဵၼ်ၸႂ်မၢၼ်ႈ ၵေႃႈႁၼ်ၶူဝ်းလၢႆးၵမ်းၵႆႉတိုၵ်းမၢၼ်ႈၼႃႇ ၶဝ်ၼႆႉၵေႃႈႁၼ်တိုၵ်းမၢၼ်ႈ မိူဝ်ႈမၢၼ်ႈတူၵ်းသုမ်းတီႈလႃႈသဵဝ်ႈ ၶဝ်ပဵၼ်ၵူၼ်းၵႂႃႇတၢင်ႇမႃးမိူင်းယႂ်ႇ ႁိင်းၸဝ်ႈသူႇ တူၵ်းၵူၼ်းၵႂႃႇတၢင်ႇမႃးၵမ်းလဵဝ် ၵႂႃႇတၢင်ႇမႃးမိူင်းယႂ်ႇၼႆႉ ငႅၼ်ႇၸေႇၵေႇ ၸေႇၵေႇ ပဵၼ်ႁၼ်ၵၼ်ၵူႈမိူင်းဢႃႈ။ တၢင်ႇမၢၼ်ႈၶႃပုတ်းၶႃၶၢတ်ႇဝႃႈၵေႃႈ ၵၢင်ႉၵႂႃႇတၢင်ႇ ပိူၼ်ႈၵေႃႈႁၼ်ဢဝ်ၼေႃႈ ၵမ်းပိူၼ်ႈၵႂႃႇၺွပ်းၵႃးၵေႃႈယဝ်ႉ ၵေႃႈၵႄႈတၢင်ႇၶုၵ်းမၢၼ်ႈၼႆႉ ၸွႆႈသိုၵ်းမၢၼ်ႈၼႆႉ ပိူၼ်ႈၵေႃႈ ပေႃးလိုဝ်ႈသဵင်ၵူၼ်းၼၼ်ႉ ပေႃးမၼ်းႁူႉ မၼ်းႁူႉ မၼ်းလၢတ်ႈဢေႃႈ ပိူၼ်ႈႁူႉႁၼ် ယႃႇၵူၼ်းမိူင်းလႆႈႁူၼူၵ်ႇတႃဝၢတ်ႇ မၼ်းၵေႃႈ ပေႃးၵႃႈပၢၼ်မိူဝ်ႈလဵဝ်ၼၼ်ႉၼႃႇ ၽႂ်ႁဵတ်းသင်ၵေႃႈ ၽႂ်ၵိၼ်ပုၼ်ၵေႃႈ တွင်ႉမၼ်းၶူၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းသိုၵ်းၵူၼ်းမိူင်းၼႆႉ ဝၼ်းမိူဝ်ႈၼႆႉ တၢင်းမိူင်းၵိုင် ႁမ်ႉငၢႆးၸိူဝ်းၼႆႉၼႆႉ ဢၼ်ယူႇဝၢၼ်ႈၼွၵ်ႈဝၢၼ်ႈၼႃးၼႆႉ ၺႃးသိုၵ်းၶႃႈၼႃႇ။ ပေႃးဝႃႈပေႃႈမႄႈဢမ်ႇယူႇ ပေႃးဝႃႈလုၵ်ႈဢမ်ႇယူႇၵေႃႈ ယူႇၼိူဝ်ၵျွင်းလူင် ဢဝ်တီႈလႂ် မိူဝ်ႈဝႃႈႁဵတ်းၼႆ တေယိုတ်းႁိူၼ်းယိုတ်းယေးၼႃႇ ယိုတ်းႁိူၼ်းယိုတ်းယေး ယိုတ်းႁႆႈတီႈၼႃးမူတ်းဢႃႈ။ ႁဵတ်းၼႆၼႃႇ ဢၼ်ၼႆႉ မၼ်းႁိုဝ်ႁိုင်ၵူၼ်းၶေႃၶႃႈလႃႇ မိူင်းႁဝ်းၼၼ်ႉ။ သမ်ႉမႃးတေႁႂ်ႈမိူင်းႁဝ်းလွတ်ႈလႅဝ်းၵွၼ်းၶေႃ ႁဝ်းၵၼ်ၶိုၼ်းတဵၵ်းၵၼ်ၶိုၼ်း ႁဝ်းၵၼ်ၶိုၼ်းၽိုၼ်ႉၵၼ်ၶိုၼ်း ႁဝ်းၵၼ်ၶိုၼ်းတဵၵ်းတဵင်ၵူၼ်းၸိူဝ်ႉၶိူဝ်းႁဝ်းၶိုၼ်းဢႃႈ။ မၼ်းတေႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈလႃႇ ၵူၼ်းၶိူဝ်း။ သမ်ႉတေႁဵတ်းလႃႇ ပေႃးမိူၼ်ၼၼ် ၵူၼ်းမိူင်းႁႂ်ႈႁႅင်းလႃႇ ပၢႆႈ တႃႇၵႃႈလႆႈပၢႆႈၼႆ မၼ်းယူႇဢမ်ႇလႆႈလူး။ ပေႃးပၢႆႈႁဵတ်းသင်လႃႇ ၵူၼ်းမိူင်းႁဝ်း ႁူဝ်ၵူၼ်းႁဝ်းၵေႃႈ ဢေႇလူင်း၊ တႃႇၼၵၢၼ် တႃႇတေၸွႆႈၵၢၼ် ၸွႆႈၵျွင်း ၸွႆႈၵေႃႈ ဢမ်ႇမီးဢႃႈ၊ သႃႇသၼႃႇၵေႃႈ ဢမ်ႇမီးၵူၼ်းလူႇၵူၼ်းတၢၼ်းဢႃႈ တီႈၵျွင်းၵေႃႈလႆႈ။ မၼ်းတေလႆႈဝၢဝ်းၵႂႃႇ၊ သႃႇသၼႃႇဢမ်ႇႁုင်ႈႁိူင်း၊ ဝၢၼ်ႈမိူင်းဢမ်ႇၵတ်းယဵၼ်၊ ၵူၼ်းမိူင်းဢမ်ႇၶိုၼ်ႈယႂ်ႇမႂ်ႇသုင်၊ ဢွၼ်ၵၼ်ပၢႆႈၽၢၼ် ၵၢၼ်မီးၵၢၼ်လႆႈႁဵတ်း မီးၶဝ်ႈလႆႈၵိၼ် လႆႈယူႇလႆႈ မီးၶဝ်ႈၵေႃႈ မႃးဢဝ်ၵႂႃႇ ၵမ်းမႃးၼႆႉ ယိုတ်းဢဝ်ၵႂႃႇ တၢင်ႇဢဝ်ၵႂႃႇ။ မၢင်ၵေႃႉမီးလုၵ်ႈသွင်ၵေႃႉ ၵႂႃႇႁဵတ်းသိုၵ်း ဢိူဝ်ႈ ၵေႃႉၵႂႃႇၸၢၼ်း ၵေႃႉၵႂႃႇႁွင်ႇ မၢင်ၵေႃႉၵေႃႈ ပၢႆႈဢဝ်ၵႂႃႇထႅင်ႈ ပေႃးပဵၼ်ၼႆမႃး ဢမ်ႇႁၼ်ၼႃႇ ၶႃႈဢဝ်တၢင်ႇလူင်းၼူၼ်ႉ ႁွင်ႉႁွင်ႉႁႆႁႆႁႆ ၵေႃႉၼၼ်ႉ ပေႃႈမႄႈၼၼ်ႉ မီးလုၵ်ႈမီးယၢင်ႇ ဢဝ်ၵႂႃႇပႅတ်ႈမူတ်း ၵၢၼ်လဵင်ႉမႃးတေႃႇပေႃးယႂ်ႇ ၵၢၼ်ဢဝ်ပၼ်ႁဵၼ်းပၼ်သွၼ် ၵႂႃႇထိုင်မၼ်း ၵူႈယၢမ်းတႄႉ မၢင်တီႈ ႁိူဝ်ႈမႃး မႃးယွပ်ႇငၢႆႈ ႁဵတ်းသိုၵ်းယူႇၵျွင်း ႁဵတ်းလိၵ်ႈႁဵတ်းလၢႆး ယွပ်ႇထႃႈႁဵတ်းသိုၵ်း ႁဵတ်းသမ်ႉ ႁဝ်းတိုၵ်းပုၼ်ႈတႃႇၽႂ်လႃႇ ႁဝ်းတိုၵ်းပုၼ်ႈတႃႇတႆး ႁဝ်းတိုၵ်းပုၼ်ႈတႃႇတႆး ႁဝ်းတိုၵ်းလႆႈယၢင်ႇ မၼ်းမိူၼ်ၼႆ ႁဝ်းတိုၵ်းပုၼ်ႈတႃႇတႆး ႁဝ်းလႆႈသင် ၵမ်ႇႁၼ်ႁဝ်းလႆႈယၢင်ႇဢိတ်းဢႃႈ။ ဢမ်ႇၸႂ်ႈဝႃႈ ဢမ်ႇတိုၵ်း သင်ဝႃႈတိုၵ်းတႄႉ တိုၵ်းတႄႉၵေႃႈ မၼ်းတိုၵ်းလႄႈ ၵဵဝ်ႇၵပ်း ၵဵဝ်ႇၵပ်း ၼႆဝႃႈ ပူႇပၢၼ် ပူႇပၢၼ်မွၼ်ႇႁဝ်း ဝၼ်းမိူဝ်ႈၼႆႉၼႆႉ ပွႆးဝၼ်း ဝၼ်းၼပ်ႉၼႆႉ ၶႂ်ႈမီးယူႇလၢႆသႅၼ်ယဝ်ႉ သိုၵ်း ႁဵတ်းၸႂ်ၸမ်ႉၶိုၼ်ႈယႂ်ႇလႄႈလႃႇ ယွၼ်ႉႁဝ်းၵၼ်တိုၵ်းၵၼ် ႁဝ်းၵၼ်ၶိုၼ်းၶူၼ်ႉၵၼ် ၶိုၼ်းႁဝ်းၶိုၼ်းႁႅမ်ၵၼ်ၶိုၼ်းၼႆႉလႃႇ ႁဝ်းၵၼ်ၶိုၼ်းၼႄတၢင်းၽိတ်းသႂ်ႇၵၼ်ၼႆႉလႃႇ မၼ်းမိူၼ်ၼႆၶႃႈ။ ႁဝ်းၵၼ်မၼ်းႁဵတ်းၵၢၼ်မၼ်း တႄႉမၼ်းတေႃႇတႆးဢႃႈ ပဵၼ်တႆးမၼ်းႁဵတ်းၵၢၼ်မၼ်းတေႃႇတႆး ႁဵတ်းၵၢၼ်မၼ်းပိူၼ်ႈဢႃႈ မၼ်းမိူၼ်ၼႆ။ ၵေႃႈႁၼ်ဢဝ်ၼေႃႈ ပီႈၼွင်ႉၵူၼ်းမိူင်းတႆးၵေႃႈႁူႉလူး ၶႃႈဢမ်ႇတွင်ႈလၢတ်ႈဢေႃႈ မိူၼ်ၼႆ မၼ်းမိူၼ်ၼႆ။ လၢတ်ႈမိူဝ်ႈလႂ်ၵေႃႈ ၸဵပ်းၸႂ်မိူဝ်ႈၼၼ်ႉ။ ၵူၼ်းမိူင်းပၢႆးပေႃးၽိုင်ႈၸိုင်ႈၸိုင်ႈ သမ်ႉပႆႇႁူႉတူဝ် တိုၵ်ႉၶူဝ်ႁႄႉႁႄႉႁႄႉ လႅၼ်ႈၼမ်ႉၵူၼ်းပိူၼ်ႈၵေႃႈ မၼ်းၸႂ်ႈၶုၼ်တႆးဢႃႈ ၸိူင်ႉၼၼ် မၼ်းမီးတၢင်းဝူၼ်ႉၼႆႉ မၼ်းမီးမိူၼ်ၸိူင်ႉဝႃႈ ပဵၼ်ႁုၼ်ႇတုၵ်ႉၵတႃႇ ပိူၼ်ႈဢဝ်ၸၵ်းၸိူၵ်ႈယူႇတၢင်းလင် ႁႄႉႁႄႉႁႄႉၼႆႉ ၵၢင်ႁႄႉႁႄႉၼႆႉၵူၺ်း မိူၼ်ၸိူင်ႉ ဢၼ်ၼႆႉ ႁုၼ်ႇပႂ်ႉၵႃၼႂ်းၼႃး ပႂ်ႉၼႃးယွၵ်ႇၼူၵ်ႉၼၼ်ႉၼႃႇ ႁုၼ်ႇၼႃးယွၵ်ႇၼူၵ်ႉၼၼ်ႉ ပိူၼ်ႈဢဝ်ဝႆႉယွၵ်ႇၼူၵ်ႉၼႆႉ ႁႄႉၼႆၵူၺ်း ႁဵတ်းသင်လႃႇၼႆ တီႈပိူၼ်ႈဢဝ်ၸႂ်ႉဝႆႉၼၼ်ႉ ပိူၼ်ႈဢဝ်ၸမ်ဝႆႉၼၼ်ႉ ယိပ်းဝႆႉၼၼ်ႉ ပိူၼ်ႈဢဝ်မႃးၸႂ်ႉၵိၼ်တႆး ဢဝ်ၶိုၼ်းမႃးတဵၵ်းၵိၼ်တႆးၶိုၼ်း မၼ်းႁူႉလူး တႆးၼႆႉ မၼ်းလၢတ်ႈၵႂၢမ်းမၼ်းပွင်ႇၵၼ်ၼႃႇ ဢဝ်မႃးယွၼ်းၵိၼ်ၶဝ်ႈၶႃႈတႆးၶိုၼ်း။ ဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼၼ်ၶႃႈ။ ဢမ်ႇၸႂ်ႈဝႃႈ ၶႃႈၸႃႉၸၢင်ႈလူး သိုၵ်းဝၢၼ်ႈႁႆး ၵူၼ်းလီၵေႃႈ တေမီးၵူၺ်းၵေႃႈ မၼ်းတေဢေႇ မၼ်းယူႇပႃႈတႂ်ႈမၼ်း မၼ်းပေႉတၢင်းၼိူဝ်လႆႈ။ ၵူၼ်းဢၼ်ႁူႉပွင်ႇၵေႃႈ တေမီး ၵေႃႈတေမီးၽွင်ႈ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉ ၵူၼ်းမိူင်းတေတုၵ်ႉၶထႅင်ႈၼၼ်ႉ ၵွပ်ႈပိူဝ်ႈယင်းမီးသိုၵ်းၸုမ်း ဢၼ်ၸိုဝ်ႈဝႃႈတႆး သမ်ႉႁဵတ်းၵၢၼ်ပၼ်တႆးၼႆႉ ၸုမ်းၼႆႉ ၸုမ်းလဵဝ်ၼၼ်ႉၼႃႇ။ ၶႃႈလၢတ်ႈမိူဝ်ႈလႂ်ၵေႃႈ ၸဵပ်းၸႂ်တႄႉသေ ဢၼ်ၶဝ်ႁဵတ်းတေႃႇႁဝ်းမႃးၼႆႉၼႃႇ ႁဵတ်းမႃးပီယၢဝ်းၶၢဝ်းႁိုင် ဝၼ်းမိူဝ်ႈၼႆႉ ထုၵ်ႇပိူၼ်ႈထၢင်ႇလဵၵ်ႉတဵၵ်းတဵင် တၢင်းပွတ်းႁွင်ႇၼႆႉ ပေႃးဢမ်ႇၵိုတ်းသင်ၼႆ ပိူၼ်ႈထၢင်ႇလဵၵ်ႉႁဝ်းၼႆႉ ဢူဝ်ႈ ပဵၼ်ယၢင်ႇပဵၼ်သင် ၶဝ်ဢမ်ႇႁတ်းတၵ်ႉသဵင်ၶႃႈ။ ပဵၼ်ယၢင်ႇဢဝ် ပိူၼ်ႈႁဵတ်းဢဝ်ၵႂႃႇ ဢဝ်ၵူၼ်းမိူင်း ပေႃးၵႂႃႇႁႅမ် ၵႂႃႇတၢႆလၢႆ မၼ်းမီးၽႂ် ၶဝ်ဢဝ်ပုၼ်ႈၽွၼ်းယၢင်ႇလႂ်မီး ပုၼ်ႈၽွၼ်းၼႆႉ ဢၼ်ၼၼ်ႉၵေႃႈ ႁႅမ်ၵႂႃႇတၢႆၼႂ်းလွင်ႈၵၢၼ်မိူင်းၼႆႉ ဢမ်ႇဝႃႈတၢင်းႁွင်ႇတၢင်းၸၢၼ်း ဢမ်ႇမီးၽႂ်ဢဝ်ပုၼ်ႈၽွၼ်းယၢင်ႇလႂ်။ ဢၼ်ၵူၼ်းမိူင်းလႆႈတၢႆယွၼ်ႉမၼ်းၼႆႉ ပၢင်တိုၵ်းၼႆႉ မႃးႁူဝ်ပၢၵ်ႇႁူဝ်ႁဵင်မၼ်းၼေႃႈ။ ၼႂ်းပၢင်တိုၵ်းၼႆႉၼႃႇ ႁဝ်းသုမ်းၶၢဝ်းယၢမ်းဢိင်ၵႃႈ ႁဝ်းသုမ်းပႃးလုၵ်ႈလၢၼ်ၼၢင်းမေး သုမ်းၶၢဝ်းယၢမ်း သုမ်းငိုၼ်း သုမ်းတွင်း သုမ်းႁိူၼ်း သုမ်းယေး သုမ်းဝၢၼ်ႈ သုမ်းမိူင်းမႃးၼႆႉ ပီယၢဝ်းလၢႆပၢၵ်ႇပီ မိူင်းၵူၼ်းႁဝ်းၶႂ်ႈပဵၼ် တေမိူဝ်ႈပၢၼ်ၸဝ်ႈၾႃႉမႃးတေႃႇႁိုင်ဝၼ်းမိူဝ်ႈၼႆႉၼႆႉ ႁဝ်းဢမ်ႇငေႃႈႁူဝ်လႆႈၼႆႉ ယွၼ်ႉပိူဝ်ႈႁဵတ်းသင်လႃႇၼႆ ႁဝ်းဢမ်ႇၽွမ်ႉၵၼ်ဝႆႉ ယွၼ်ႉပိူဝ်ႈႁဝ်းဢၢတ်ႇ သႂ်ႇမႃႇၼသႂ်ႇၵၼ်။ ၵဝ်ၶႂ်ႈပဵၼ်ယႂ်ႇၼႆ မႂ်းၶႂ်ႈပဵၼ်ယႂ်ႇၼႆ ၵဝ်ဢမ်ႇယွမ်း မႂ်းဢမ်ႇယွမ်းၵဝ် ပိူၼ်ႈပဝ်ႇသူၼ်းလႆႈငၢႆႈ။ တၢင်းႁူႉၵေႃႈဢမ်ႇပေႃးယႂ်ႇ ၵူၼ်းလူင်ၵေႃႈ ပေႃးတၼ်းတၢၼ်းမႃး ပိူၼ်ႈလၢတ်ႈၼၼ်ႉၵေႃႈယုမ်ႇ။ တေႃႇမၢၵ်ႇတႅၵ်ႇတုင်ႉတုင်ႉ ပိူၼ်ႈပွႆႇၵေႃႈဝႃႈၼႆ ယင်းၼႄၶူဝ်းလၢႆးၼေႃႈ တႃႇတေဢမ်ႇႁူႉႁၼ်ၼႆ လႃႈလီႈၼႄႇၵေႃႈႁဵတ်းၼၼ်ၼႃႇ ၶူဝ်းလၢႆးၵေႃႈႁၼ် ႁၼ်ၵေႃႈႁၼ်ၼႆၵေႃႈ ဢၢႆႈၵူၼ်းႁၼ်မၼ်းမီးလႃႈ မၼ်းၵေႃႈ ၵမ်းၺွပ်းဝႃႈ ၵူၼ်းဝၢၼ်ႈၵေႃႈ ပေႃးၵႂႃႇယၢင်ႈၽႆးဝႆႉၼႆ မၼ်းပဵၼ်ၼႆၼႃႇ မၼ်းလႆႈမၼ်းၶိုၼ်ႈယႂ်ႇလႆႈ မိူဝ်ႈၼႆႉၶႃႈ။ မႂ်ႇသုင်ၶႃႈ ဝၼ်းဢိတ်းဝၼ်းဢွတ်းၶႃႈ။